မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၽွင်းသိုၵ်းမၢၼ်ႈတင်းသိုၵ်း PDF ပဵၼ်ပၢင်တိုၵ်းၵၼ် ဢမ်ႇယဵၼ်ဢမ်ႇဝၢႆးၼႆႉ ၵူၼ်းဝၢၼ်ႈၼႂ်းၸႄႈဝဵင်းၾၢႆၶုၼ် ဢမ်ႇၸၢင်ႈမိူဝ်းႁဵတ်းၼႃးႁဵတ်းသူၼ် ယွၼ်ႉသိုၵ်းမၢၼ်ႈယိုဝ်းၵွင်ႈလူင်သႂ်ႇ ၸွမ်းဝၢၼ်ႈၸွမ်းသူၼ် ၵူၼ်းမိူင်းၶိူဝ်းယႂ်း ၼႆႉၵေႃႈလႆႈမႆႈၸႂ် မၢၵ်ႇၶဝ်ႈတဝ်ႈၼမ်ႉ တႃႇၵိၼ်ၼႂ်းပီၼႃႈၼႆၶႃႈ။ မိူၼ်ၼင်ႇပီပူၼ်ႉမႃးၼႆႉ ဢမ်ႇလႆႈႁဵတ်းၼႃးၶႃႈၼေႃႈ၊ မိူၼ်ၼင်ႇ ပၢင်ၼႃးၼၼ်ႉ ဢမ်ႇလႆႈလူင်းၶႃႈ၊ ဢမ်ႇလႆႈႁဵတ်းၶႃႈ။ ပူၼ်ႉၵႂႃႇၼိုင်ႈပီယဝ်ႉၶႃႈ။ ပီၼႆႉတႄႉၵေႃႈ ပေႃးတေပဵၼ်ၸိူင်ႉၼႆ တိၵ်းတိၵ်းၵေႃႈ တႃႇႁဵတ်းၼႃးၼႆႉ မၼ်းယၢပ်ႇဝႆႉၶႃႈ။ ႁဵတ်းၵေႃႈ မၼ်းလႆႈမႆႈၸႂ်လႆႈၽႂ်ၶႃႈၼေႃႈ။ ပေႃးမိူဝ်ႈၽွင်းႁဵတ်းၼႃးၼႆႉ ၵူၼ်းႁႅင်းၵၢၼ်တႃႇတေၶွမ်ႈၼႃးၵေႃႈ လႆႈၵေႃႈ မၼ်းဢမ်ႇမီးၶႃႈ။ မိူဝ်ႈပူၼ်ႉမႃး ၵူၼ်းမိူင်းၼႂ်းၸႄႈဝဵင်းၾၢႆၶုၼ် တင်းသွင်ၾင်ႇ လႆႈပိုင်ႈဢိင်ၵၢၼ်ၽုၵ်ႇၶဝ်ႈၵၢပ်ႇငႃး ၼႂ်းႁႆႈၼႂ်းသူၼ် တႃႇပဵၼ်ငိုၼ်းၸူၵ်းငိုၼ်းၸၢႆႇ လဵင်ႉၼႂ်းၼႃႈႁိူၼ်း။ ယွၼ်ႉၼၼ် တႃႇပီၼႆႉ တႃႇယူႇၵိၼ်လွတ်ႈၵႂႃႇ ၵူႈဝၼ်းၼႆႉၵူၺ်းၵေႃႈ ယင်းယၢပ်ႇၽိုတ်ႇယဝ်ႉၼႆၶႃႈ။ တီႈဢၼ်ပဵၼ်ပွႆးတိုၵ်းၼႆႉ တီႈပိူၼ်ႈၽုၵ်ႇသွမ်ႈၼႃးႁဵတ်းႁႆႈၼၼ်ႉၼႃႇ ၶဝ်လႆႈၽုၵ်ႇသွမ်ႈၼႃးႁဵတ်းႁႆႈၵေႃႈ တႃႇပီတေမႃးၼႆႉ မၼ်းတေၵိၼ်ၸႂ်ၼၼ်ႉ။ ၸိူင်ႉမိူဝ်ႈလဵဝ်ၼႆႉ ၽၢႆႇတၢင်းတူၵ်းၼႆႉ ၶဝ်လႆႈႁဵတ်းႁႆႈႁဵတ်းၼႃးၵႂႃႇၵေႃႈ ဢမ်ႇလႆႈ ၵူၼ်းယၢမ်းမၢၵ်ႇႁေ ၵႃႈၼႂ်းၼႃႈဝၢၼ်ႈၵေႃႈ ဢမ်ႇလႆႈမိူဝ်းႁေၼႃႇ။ တႃႇပီတေမႃးတႄႉ လွင်ႈၵိၼ်မၼ်းၼႆႉ မၼ်းၼႆႉ တေတုၵ်ႉၶၶၢၼ်ၸႂ် တင်းမိူင်းတင်းဝဵင်း။ ယွၼ်ႉပၢင်တိုၵ်းသိုၵ်းမၢၼ်ႈတင်းသိုၵ်း PDF သေ ၵူၼ်းဝၢၼ်ႈၶဝ်ဢမ်ႇလႆႈႁဵတ်းၼႃးႁဵတ်းသူၼ်ၼႆႉ မီးမႃးပီပၢႆယဝ်ႉ။ ၵူၼ်းဝၢၼ်ႈၸိူဝ်းတိုၵ်ႉလႆႈပၢႆႈၽေးသိုၵ်းၸိူဝ်းၼႆႉၵေႃႈ တေပဵၼ်ၵူၼ်းဝၢၼ်ႈလိၼ်ပူၵ်ႇလူင်၊ ဝၢၼ်ႈငႃႉမူး၊ ဝၢၼ်ႈၵုင်းပဝ်း၊ ဝၢၼ်ႈၺွင်ႇမူၼ်းၸိူဝ်းၼႆႉ။ ယွၼ်ႉၼၼ် ယၢမ်းလဵဝ်ၵူၼ်းဝၢၼ်ႈၼပ်ႉႁူဝ်ၵူၼ်းလၢႆပၢၵ်ႇၼႆႉ ပႆႇၸၢင်ႈပွၵ်ႈၶိုၼ်းႁိူၼ်းယေးၵၼ်ၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်းယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ မႂ်ႇသုင်ၶႃႈ။